မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 4 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈဝဵင်းၵဵင်းမႂ်ႇၼႆႉၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း ပေႃးယဝ်ႉၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ်တီႈဝတ်းဝႂ် ဢမ်ႇတဵမ်ထူၼ်ႈၶႃႈ။ ၼႆႉၵေႃႈ ထုၵ်ႇၺႃးတီႉၺွပ်းၵႂႃႇ ထႅင်ႈတီႈၼိုင်ႈသမ်ႉ ပဵၼ်သႅၼ်လၢၼ်ႉၼႆၼေႃႈ။ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ်တင်းၼမ်တင်းလၢႆၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၸၢင်ႈ လႄႈ ၵူၼ်းႁပ်ႉၸၢင်ႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းမွၵ်ႈ 1 မူင်းၶႃႈၼေႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဝဵင်းၵဵင်းမႂ်ႇၶႃႈ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ လႆႈလူင်းပိုၼ်ႉတီႈၵူတ်ႇထတ်း ဢၼ်ပဵၼ် သႅင်ႇႁၢၼ်ႉ ဢၼ်မီးဝႆႉယူႇတီႈ ဢိူင်ႇႁၢႆယႃး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၼႆၶႃႈၼႃႇ။ ပေႃးဝႃႈမႃးတူၺ်း ၶၢဝ်းယၢမ်းဢၼ်ပိူၼ်ႈတႅမ်ႈဝႆႉတႄႉၵေႃႈ ပဵၼ် 1 မူင်းၵၢင်ၼႂ်ၶႃႈၼႃႇ တီ 1 ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ ဝၢႆးသေ ၸဝ်ႈၼႃႈတီႈၶဝ် လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈလႅပ်ႈတေမီးႁႅင်းၵၢၼ် လၵ်ႉလွမ်ႁဵတ်းၵၢၼ် ဢမ်ႇၸွမ်းပၵ်းၸွမ်းပိူင် ႁဵတ်းၸိူင်ႉၼႆသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း။ ပေႃးဝႃႈၵႂႃႇထတ်းၼႆၵေႃႈ သမ်ႉၺႃးတႄႉၶႃႈ ၺႃးႁႅင်းၵၢၼ်ၼိုင်ႈၵေႃႉၶႃႈ ၺႃးတူဝ်တၢမ်ႇတၢင်းၽိတ်း ပဵၼ်ႁႅင်းၵၢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်သေ ဢၼ်ပဵၼ်ႁႅင်းၵၢၼ်ၼၼ်ႉၵေႃႈ လၢတ်ႈဝႃႈ မႃးႁဵတ်းၵၢၼ်တီႈၼၼ်ႈ ပဵၼ်ၵူၼ်းလၢင်ႉဝၢၼ်ၼႆၶႃႈၼေႃႈ။ မႃးႁဵတ်းတင်ႈတႄႇလိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးသေၵေႃႈ သမ်ႉဢမ်ႇလႆႈတၢင်ႇယိုၼ်ႈႁဵတ်းဝတ်းႁဵတ်းဝႂ် ယွၼ်းၶႂၢင်ႉႁဵတ်းၵၢၼ်ၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈတီႉၺွပ်းတူဝ်သေၵေႃႈ သူင်ႇၵႂႃႇတီႈ ႁူင်းပလိၵ်ႈမိူင်းၵဵင်းမႂ်ႇ ပိူဝ်ႈတႃႇတေပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼႆ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆဝႃႈ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ႁႅင်းၵၢၼ် ဢမ်ႇၼၼ်ၵေႃႈ ၵူၼ်းၼွၵ်ႈမိူင်း ႁဵတ်းဢမ်ႇၸွမ်းပၵ်းၸွမ်းပိူင် ပေႃးဝႃႈၼႆၸိုင် တိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈယူႇတႃႇသေႇ ဢမ်ႇဝႃႈတေပဵၼ်တၢင်းဝႅပ်ႉသၢႆႉဝႃႈ ၾဵတ်ႉပုၵ်ႉၽဵတ်ႉ ပႃးၸဵမ်မၢႆၾူၼ်း ဝႃႈၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ตม.ၵဵင်းမႂ်ႇ လူင်းပိုၼ်ႉတီႈၵူတ်ႇထတ်းသႅင်ႇတီႈၼိုင်ႈ ၼႆႉၵေႃႈ တီႉၺွပ်းဢၼ်ပဵၼ်ၵူၼ်းၸၢင်ႈလႄႈ ၵူၼ်းႁပ်ႉၸၢင်ႈ ၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ၼၼ်ႉ ตม.ၵဵင်းမႂ်ႇ လႆႈလူင်းပိုၼ်ႉတီႈၵူတ်ႇထတ်းသႅင်ႇလၢၼ်ႉတီႈၼိုင်ႈ ဢၼ်မီးဝႆႉယူႇတီႈၼႂ်း ဢိူင်ႇၸၢင်ႉၽိူၵ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမီးၵူၼ်းႁႅင်းၵၢၼ်လၵ်ႉလွမ်ႁဵတ်းၵၢၼ် ၸိူင်ႉၼႆဢေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်း ပေႃးဝႃႈၵႂႃႇၵူတ်ႇထတ်းၵေႃႈ ၺႃးတႄႉၶႃႈ ၵႂႃႇၺႃး ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼိုင်ႈၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၸၢင်ႈၼႆၶႃႈဝႃႈၼႆ။ ၼႆႉၵေႃႈ ၺႃးဢဝ်တၢင်းၽိတ်း ၼႂ်းတူဝ်တၢမ်ႇတီႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်တီႈမီးဝတ်းဝႂ်သေ ၵူၺ်းၵႃႈဝႃႈ ႁဵတ်းၵၢၼ် ဢမ်ႇၼၼ်ၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉ မၼ်းဢမ်ႇမႅၼ်ႈၸွမ်းၼင်ႇ ပၵ်းပိူင်ႁဵတ်းၵၢၼ် တီႈဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ။ ထႅင်ႈတၢင်းၽိတ်းဢၼ်ၼိုင်ႈၵေႃႈ ႁပ်ႉၵူၼ်းဢမ်ႇမီးဝတ်းဝႂ်တဵမ်ထူၼ်ႈ မႃးႁဵတ်းၵၢၼ် လႄႈၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ တီႉၺွပ်းလႆႈပႃးထႅင်ႈ ဢၼ်ပဵၼ်ၵူၼ်းႁဵတ်းၵၢၼ် ႁႃႈၵေႃႉ ၸိူဝ်းၶဝ်ၼၼ်ႉ သမ်ႉၺႃးတူဝ်တၢမ်ႇတီႈဝႃႈ ပဵၼ်ႁႅင်းၵၢၼ်လႆႈႁပ်ႉၶႂၢင်ႉယူႇတီႈၼႂ်းမိူင်းၸူဝ်ႈၶၢဝ်း ၵူၺ်းၵႃႈဝႃႈ ႁဵတ်းၵၢၼ်ဢမ်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင် ႁဵတ်းၼႆၼႃႇၼေႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းလႅပ်ႈတေပဵၼ်မိူၼ်ၼင်ႇဝႃႈ မီးပပ်ႉၶၢမ်ႈမိူင်း မီးဝီႇသႃႇ မီးႁၢင်ႈယူႇ ၵူၺ်းၵႃႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ႁိုဝ်ၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပိူၼ်ႈၵေႃႈဢမ်ႇတႅမ်ႈဝႆႉ တႅၵ်ႇလႅင်းဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ႁႅင်းၵၢၼ်ဢၼ်ထုၵ်ႇၺႃးၵုမ်းတူဝ်ၼၼ်ႉၶႃႈၼေႃႈ ၶဝ်ၼႆႉၵေႃႈ လၢတ်ႈဝႃႈ လႆႈမႃးႁဵတ်းၵၢၼ်တီႈသႅင်ႇဢၼ်ၼႆႉၼႆႉၵေႃႈ ၶၢဝ်းတၢင်းႁိုင်မွၵ်ႈ 1 ပီၸိူဝ်းၼႆႉယဝ်ႉၼႆၶႃႈဢေႃႈ။ ႁႅဝ်လႄႈ ၵူၼ်းဢၼ်ၸၢင်ႈၶဝ်ၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မိူၼ်ၵၼ်ၼၼ်ႉယဝ်ႉ ႁဵတ်းၼႆၼႃႇ။ ဢေႃႈ ၵူၺ်းၼႃႇဝႃႈ ဢၼ်တၢင်ႇယိုၼ်ႈႁဵတ်းဝတ်းႁဵတ်းဝႂ်တႄႉၵေႃႈ ၶဝ်ၼႆႉၵေႃႈ သမ်ႉဢမ်ႇလႆႈႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၼႆႉၵေႃႈ ၸင်ႇလႆႈတီႉၺွပ်းတူဝ်ၶဝ်တင်းမူတ်းၼႆႉ သူင်ႇၵႂႃႇတီႈ ႁူင်းပလိၵ်ႈၸၢင်ႉၽိူၵ်ႇ ႁႅဝ်ၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ယင်းပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းပႃးၼၼ်ႉၼႃႇၼေႃႈ ဝႃႈ သင်ဝႃႈႁူပ်ႉထူပ်းႁၼ်လွင်ႈလၢၵ်ႇလၢႆးပႅၵ်ႇပိူင်ႈၼႆၸိုင် ႁႂ်ႈလႆႈတိူင်ႇလၢတ်ႈလႆႈတႃႇသေႇၼႆၼၼ်ႉၼႃႇၼေႃႈ ဝႃႈတေပဵၼ်တီႈတၢင်းဝႅပ်ႉသၢႆႉ ဝႃႈတီႈၽဵတ်ႉ ဝႃႈၸိူဝ်းၼႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ သွင်တွၼ်ႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေမီးယူႇသွင်တွၼ်ႈၵူၺ်းၶႃႈ။ ၵူၺ်းၵႃႈဝႃႈ ၶႂ်ႈယွၼ်းမႃးဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ဢိတ်းၼိုင်ႈၼႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးတင်းၼမ်တင်းလၢႆ ဢၼ်ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈတႅၵ်ႇလႅင်းၶႃႈၼေႃႈ မိူၼ်ၼင်ႇဝႃႈ ၵူၼ်းတီႈဢၼ် ၵႂႃႇၶိုၼ်ႈႁဵၼ်း ဢဝ်ဝီႇသႃႇၵႂႃႇႁဵၼ်း ဝီႇသႃႇႁဵၼ်း ဢၼ်ႁွင်ႉဝႃႈ EDU ဝီႇသႃႇ ဢၼ်ဝႃႈၼၼ်ႉၼေႃႈ။ ၼႆႉၵေႃႈ ၸဝ်ႈၼႃႈတီႈၶဝ်လၢတ်ႈဝႃႈ ဢမ်ႇမီးသုၼ်ႇႁဵတ်းၵၢၼ်ၼႆၼေႃႈ။ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇႁဵတ်းၵၢၼ်ဢသင်ႁႃႉ ပေႃးဝႃႈၸဝ်ႈၼႃႈတီႈၶဝ်လူင်းပိုၼ်ႉတီႈၵူတ်ႇထတ်းၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈ ႁဵတ်းၼႆၼေႃႈ။ မိူဝ်ႈလဵဝ်ၵေႃႈ ပိူၼ်ႈတိူဝ်းၶဵင်ႈၶႅင်ၵူတ်ႇထတ်းမႃးပႃး ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ၾၢႆႇၼိုင်ႈ မိူဝ်ႈလဵဝ်ၼႆႉ ဢၼ်တေလႆႈ EDU ဝီႇသႃႇၼႆႉ မၼ်းၵေႃႈတေမီးလၢႆမဵဝ်းၶႃႈၼေႃႈ။ ဢမ်ႇဝႃႈတေႁဵၼ်းတီႈၸၼ်ႉၸွမ်ႁႃႉ ယဝ်ႉၵေႃႈႁဵၼ်းတီႈၽႃႇသႃႇႁႃႉ လႄႈၸိူဝ်းၼႆႉၶႃႈၼေႃႈ။ ၼႂ်းတွၼ်ႈဢၼ်ႁဵၼ်းၽႃႇသႃႇဝႃႈသင်ဝႃႈၸိူဝ်းၼႆႉၼႆ မိူဝ်ႈလဵဝ်ပိူၼ်ႈၵေႃႈ တိူဝ်းၶဵင်ႈၶႅင်တူၺ်းမႃးယဝ်ႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸဝ်ႈၼႃႈတီႈၶဝ်ၵေႃႈ မႆႈၸႂ်ဝႃႈ ၵူဝ်ဢဝ်ၼႃႈတိူဝ်ႉဝႃႈပဵၼ် EDU ဝီႇသႃႇ ဝီႇသႃႇႁဵၼ်းႁေၵေႃႈ လၵ်ႉလွမ်ႁဵတ်းၵၢၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်တေၶႂ်ႈတွၼ်ႈပၼ်ၾၢင်ႉပၼ်ပီႈၼွင်ႉၶႃႈသမ်ႉၼႆ မိူဝ်ႈလဵဝ် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝတ်းဝႂ်ၶႂၢင်ႉႁဵတ်းၵၢၼ်လႄႈ ဝီႇသႃႇမူတ်းဢႃႇယုၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉ တေႃႇထိုင်မိူဝ်ႈလဵဝ်ၼေႃႈ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးလိူၼ်ထူၼ်ႈထီႉ 5 ယဝ်ႉ ၵေႃႈဢမ်ႇပႆႇၸၢင်ႈတေႃႇၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ပိူၼ်ႈၵေႃႈဢမ်ႇပႆႇဢုပ်ႇဢူဝ်းဝႃႈဢီႈသင်။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈပႂ်ႉၸဝ်ႈၼႃႈတီႈတၢင်းၾၢႆႇမိူင်းႁူမ်ႈတုမ်ၶႃႈၼေႃႈ ဝႃႈပိူၼ်ႈတေဝႃႈၸိူင်ႉႁိုဝ်သင်သင်ႁိုဝ်ၼႆ ၵေႃႈဢမ်ႇပႆႇငိၼ်းဝႃႈႁိုဝ် ၵေႃႈယဵၼ်ဝႆႉယူႇသေႇသေႇ။ ဢိင်ၼိူဝ်ငဝ်းလၢႆးတီႈမၼ်းပဵၼ်ဝႆႉႁဵတ်းၸိူင်ႉၼႆယူႇၼၼ်ႉၼႆ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၶႂ်ႈၶၢႆၵၢၼ်ၶၢႆငၢၼ်းႁႃႉ ၶႂ်ႈပိၼ်ႇလၢႆႈပေႃႈလဵင်ႉၼၢႆးၸၢင်ႈႁႃႉ လႄႈၸိူဝ်းၼႆႉၵေႃႈ ပေႃးပဵၼ်လႆႈတႄႉၵေႃႈ ႁႂ်ႈလႆႈယဵၼ်ဝႆႉၵမ်းၼိုင်ႈၼႆၼေႃႈ။ ႁဵတ်းသင်ၼႆ ပေႃးဢမ်ႇၼၼ်ၼႆ ဢၼ်ပီႈၼွင်ႉၶႃႈ တၢင်ႇသဵၼ်ႈၸိုဝ်ႈဝႆႉၼိမ်းလိတ်ႉႁႃႉသင်ႁႃႉၼႆ မၼ်းတေသုၵ်ႉသၵ်ႉသူၼ်ႈသိၼ်သၢၼ်ၵႂႃႇသဵင်ႈမူတ်းၼႆၶႃႈဢေႃႈ။ မၼ်းၵေႃႈဢမ်ႇၸၢင်ႈႁိုဝ်ၶႃႈလႄႈၼေႃႈ ၵွပ်ႈပိူဝ်ႈဝႃႈ ပီၼႆႉ ငဝ်းလၢႆးမၼ်းပဵၼ်ဝႆႉႁဵတ်းၼႆၶႃႈလူး။ တီႈတႄႉမၼ်းၼႆႉတႄႉ ပေႃးဝႃႈၵူႈပီပီၼႆ မၼ်းလူဝ်ႇလႆႈတေႃႇယဝ်ႉ ၸဵမ်မိူဝ်ႈဢွၼ်ၼႃႈဝၼ်းထီႉ 13 လိူၼ်ထူၼ်ႈထီႉ 2 ယဝ်ႉၼၼ်ႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ် ပေႃးထိုင်လိူၼ်ထီႉ 5 ယဝ်ႉ ဢမ်ႇပႆႇယဝ်ႉ ဢမ်ႇပႆႇတေႃႇၼႆ ငဝ်းလၢႆးတေပဵၼ်ႁိုဝ်မႃးၵေႃႈဢမ်ႇႁူႉ။ ၵိုတ်းထႅင်ႈလၢႆလိူၼ်ၵူၺ်း လိူၼ်ထီႉ 5 ထီႉ 6 ထီႉ 7 ထႅင်ႈလၢႆလိူၼ်ၵူၺ်းၶႃႈၼေႃႈ ၸွင်ႇမၼ်းသမ်ႉတေတၼ်းယဝ်ႉထႅင်ႈၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီလႆႈမႆႈၸႂ်ဝႆႉယူႇႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ၶႂ်ႈၽၢၵ်ႇထိုင်ပၼ်ပီႈၼွင်ႉၶႃႈ ပီႈၼွင်ႉၶႃႈ ၸိူဝ်းဢၼ်လူင်းသဵၼ်ႈသၢႆမၢႆႁဵတ်းဝတ်းဝႂ်မႂ်ႇၼၼ်ႉၼႆၵေႃႈ ယႃႇလိုမ်းတူၺ်းထတ်းပႃးဝႃႈ ၸဝ်ႈၵဝ်ႇၼၼ်ႉ ထိုင်ၶၵ်ႉတွၼ်ႈတီႈလႂ်ယဝ်ႉႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၵ်ႉတွၼ်ႈမၼ်းၼႆႉ မၼ်းတေမီးယူႇလၢႆလၢႆၶၵ်ႉတွၼ်ႈၶႃႈ။ ပေႃးဝႃႈၶႃႈတွင်းၽိတ်းၼႆ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတၢင်ႇယိုၼ်ႈၼိမ်းလိတ်ႉယဝ်ႉ ၵူတ်ႇထတ်းပၢႆးယူႇလီ တၢင်ႇယိုၼ်ႈဝႂ်ႁဵတ်းၵၢၼ် ဝႃႈၵဵပ်းဢတ်ႉတလၵ်ႉ ဝႃႈသင်ဝႃႈၸိူဝ်းၼႆႉ ယဝ်ႉၵေႃႈႁဵတ်းဝႂ်သီၶွင်ႇလႄႈၼႆၼၼ်ႉၼႃႇၼေႃႈ။ မၼ်းမီးယူႇလၢႆလၢႆၶၵ်ႉတွၼ်ႈႁဵတ်းၼႆၶႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈတူၺ်းဝႃႈ ဝတ်းဝႂ်ႁဝ်းၶႃႈၼၼ်ႉ ထိုင်ၶၵ်ႉတွၼ်ႈတီႈလႂ်ယဝ်ႉ ၸွင်ႇမၼ်းပႃးယဝ်ႉတူဝ်ႈလီငၢမ်းသဵင်ႈမူတ်းႁႃႉႁဵတ်းၼႆၼေႃႈ။ မၢင်ၵေႃႉၼႆႉ ယိုၼ်ႈသဵၼ်ႈၸိုဝ်ႈဝႆႉၼႆ ထၢင်ႇဝႃႈမၼ်းယဝ်ႉယဝ်ႉ ယဝ်ႉၵေႃႈဢမ်ႇလႆႈၶပ်ႉၶိုင်ၵႂႃႇထႅင်ႈၶၵ်ႉတွၼ်ႈထႅင်ႈတၢင်ႇဢၼ်ၼႆၵေႃႈ ၵမ်းမႃးဢမ်ႇသင်ထုၵ်ႇ ၵူဝ်ပဵၼ်တူၵ်းလူၼ်ႇၵႂႃႇၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ၵဵဝ်ႇလူၺ်ႈလွင်ႈဝတ်းဝႂ်ၼႆႉ ၶႂ်ႈႁႂ်ႈပီႈၼွင်ႉၶႃႈ ၾၢင်ႉၵၼ်ၼမ်ၼမ်။ မိူဝ်ႈလဵဝ်ၼႆႉ တွၼ်ႈတႃႇပီႈၼွင်ႉၶႃႈ တီႈဢၼ်တေႃႇၶႃႈၼႃႇ ယူႇၼႂ်းၶၵ်ႉတွၼ်ႈတေႃႇၼၼ်ႉ ၸဝ်ႈၼႃႈတီႈၶဝ် ဢမ်ႇပႆႇလႆႈဢွၵ်ႇမႃးပိုၼ်ၽႄႈဝႃႈ ႁဵတ်းသင်လႆႈၶႃႈၼႃႇ။ ၵေႃႈႁႂ်ႈလႆႈသတိပႃး ၶၢဝ်ႇတူဝ်ႈၶၢဝ်ႇပွမ် လႄႈ လွင်ႈယွၵ်ႇလႅၼ် လႄႈ ၸိူဝ်းၼႆႉၶႃႈၼေႃႈ။ ပေႃးပိူၼ်ႈမႃးလၢတ်ႈဝႃႈ လႆႈယဝ်ႉဢိူဝ်ႈ သင်သင်ဢိူဝ်ႈၼႆ ပေႃးဝႃႈႁဝ်းၶႃႈၵႂႃႇႁဵတ်းၼႆ ပေႃးမၼ်းဢမ်ႇၸႂ်ႈဢၼ်တႄႉမၼ်းၼႆ မၼ်းတေႁဵတ်းႁႂ်ႈပီႈၼွင်ႉၶႃႈ ယၢပ်ႇယဝ်ႉယၢပ်ႇထႅင်ႈႁဵတ်းၼႆၶႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈၼေႃႈ။ ၵေႃႈပေႃးႁၼ်ထိုင်ဝႃႈ မီးၽွၼ်းလီလႄႈၼႃႇ ႁႂ်ႈတေၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ။